မႃးတူၺ်းပိုၼ်းထိမ်းမူပႃႇၶႃႈၼေႃႈ။ สวัสดีครับทุกคน မႃးလူ မၼ်းပေႃးယူႇ မၼ်းပေႃးၽႂ်ႁဵတ်းၸိူင်ႉၼႆ ႁဵတ်းတႄႉဝႃႈၼႆ။ ၵူၼ်းလမ်ဢႃႈ မူပႃႇၵေႃႈ ထႆႇမႃးၼႆဝႃႈ မၼ်းတေလႆႈ မၼ်းတေလႆႈ မူဢႃႈ။ ၼႆႉၶႃႈၼေႃႈ ၼႆႉၶႃႈ မူပႃႇ။ မႂ်ႇသုင်ၶႃႈ မႄႈၵူႈမဵဝ်းၶႃႈ မႄႈၵူႈတီႈၶႃႈ ၶႅပ်းႁၢင်ႈလၢႆလၢႆၶႃႈ ၼႆႉမႃးတူၺ်းပိုၼ်းၶႃႈ မႃးတူၺ်းပိုၼ်းထိမ်းမူပႃႇၶႃႈ။ ၼႆႉၶႃႈၼေႃႈ မိူဝ်ႈတေၸႃႉတူၵ်း မိူဝ်ႈတေၸႃႉတူၵ်းၼႆႉၼႃႇၼႃႇ။ 13 ၵေႃႉၼႆႉ ၶဝ်ဝႃႈ ၶႅပ်းႁၢင်ႈၼႆႉ လဵၼ်ႈမီးလႄႈ ယူႇလၢႆပုၼ်ႉၼႃႇ။ ၼႆႉ ၶဝ်ႁဵတ်းႁၢင်ႈမူပႃႇၼႆႉ။ ဢၼ်ၼႆႉ မူပႃႇတႄႉၼႃႇ ဢၼ်ၼႆႉ မူၵေႃႈ ၶိုၼ်ႈၵႅၼ်ႇဝႃႈ ၼႃႇ မႃးတႄႉလႄႈဝႃႈ။ ၼႃႇ မူပႃႇတႄႉၼႃႇ။ မႃးၼႆႉ ၶဝ်ၽႂ်ၶဵၼ်ၼႃႇ။ ဢၢႆႈဝူၼ်ႉဝႃႈ ယဵပ်ႇၸပ်းမွၵ်ႇလႄႈ ၼမ်ၶႃႈ။ မႂ်ႇသုင်ၶႃႈ မႃးတူၺ်းပိုၼ်းထိမ်းမူပႃႇၼႆႉၶႃႈၼေႃႈ တီႈလွႆဝၢဝ်းၶႃႈ လွႆဝၢဝ်းၶႃႈ။ ဢၼ်ၼႆႉမီး ၼႆႉၶႃႈၼေႃႈ။ မွႆး ဢၢၼ်ႇဝႃႈငၢႆ ၼႆႉၶႃႈၼေႃႈ။ ဢေႃႈ မူ เดี๋ยวนะ หมูขอส่งกำลังใจไปให้กับที่อยู่หมูป่าด้วยค่ะ ด้วยค่ะ ขอให้มีในการคนค่ะ ၼႆႉ ထိမ်းမူပႃႇ ၼႆႉၶႃႈၼေႃႈ။ ၵမ်းၼႆႉတႄႉ သိုၵ်း တီႈဢၼ်ၶဝ်ႈမႃးၸွႆႈၼႆႉၶႃႈၼေႃႈ၊ တီႈဢၼ်ၶဝ်ႈမႃးၸွႆႈထိမ်းမူပႃႇၼႆႉၶႃႈၼႃႇ။ ၼႆႉၶႃႈ။ ၼႆႉၶႃႈၼႃႇ။ ၼႆႉၶႃႈ ၸုမ်းၼူၺ်ႇသိဝ်း တီႈဢၼ်မႃးၸွႆႈထိမ်းမူပႃႇၼႆႉၶႃႈ။ ၼႆႉ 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 ထၢႆႇၼၼ်ႉၵႃႈ ထၢႆႇထွတ်ႉသျူဝ်းၼႃႇ ဢဝ်ၵႂႃႇလူင်းယူႇထုပ်ႉ ထၢႆႇဝီႇတီႇဢူဝ်ႇၼႆႉလူး။ မႃးထၢႆႇၼၼ်ႉတူၺ်း။ ၼႆႉၶႃႈၼေႃႈ မႃးတူၺ်းပိုၼ်းလႄႈ။ ၼႆႉလူး ဢၼ်ၼႆႉလူး ဢၼ်ၼႆႉယူႇၼႃႇ။ ဢေႃႈ။ ဢေႃႈ ၼႆႉၶႃႈ ၼႂ်းမိူဝ်ႈတီႈၶဝ်ၵႂႃႇႁၼ်ၼႆႉၶႃႈၼေႃႈ။ ဢဝ်ၼႆႉၶႃႈ။ လႄႈ တူၺ်းပႆႇမူတ်းၶႃႈၼႃႇ ၼမ်ၼႃႇၶႃႈ။ ၼမ်ပႆႇၸႂ်ၶေႃးၶႃႈ။ ၶႃႈတေထၢႆႇလွင်ႈလွႆးလွႆးၵူၺ်းၶႃႈၼႃႇ။ ဢူဝ်း သိူဝ်ႈၵေႃႈဝႃႈ ဢၢႆႈသိူဝ်ႈမႃးထၢႆႇၵမ်းလူး။ ၵေႃႈၵႂႃႇသိူဝ်ႈၵေႃႈ လူဝ်ႇသိူဝ်ႈၵေႃႈဝႃႈ ဢဝ်ၼႆႉ လၢႆလဵၼ်ႈၼႃႇ ဢႅဝ်ႇ ၼႆႉလူး ၼွၼ်းလပ်း ယုင်တၢႆၼႃႇ။ ၼႆႉၼေႃႈ ၼမ်ႉမၼ်းၼႆႉၼေႃႈ။ ၼမ်ႉပေႃးမိူၼ်ၸိူင်ႉၼမ်ႉဢွၵ်ႇႁူးမႃးၼေႃႈ။ လႄႈဝႃႈမၼ်းၶဝ်ႈယၢပ်ႇ ပဵၼ်ၼႆ တူၺ်းလူး ၶဝ်ႈၼမ်ႉၼမ်ႉၼႆႉ ၵူၼ်းတူင်ႇၵေႃႈ လူင်းၼမ်ႉယူႇၼႆႉ မၼ်းတေဝႃႈ မီးႁဵတ်းလႆႈလူးၶႃႈ။ ၵႄႈၶျိူဝ်းလႄႈဝႃႈ ဢဝ်မႃးတီႈတီႈဝႃႈ ဝႆႉၼၼ်ႉၼႆႉ။ ဢၢႆႈမၼ်းမီးငိုၼ်းၼႆႉၼေႃႈ။ ၼႆႉၶႃႈ ႁူဝ်မီးဢၼ်ၶႃႈ။ ယင်း လၢဝ်းမႃးၸွႆႈၼႆႉ မႃးၸွႆႈၼႃႇ ယူႇပုၼ်ႉၼႃႇလၢဝ်း။ ဢေႃႈ ၼႆႉလၢဝ်း ၼႆႉၶႃႈ ၸုမ်းဢမေႇရိၵၢၼ်ႇၶဝ်ၶႃႈၼႃႇ။ ဢမေႇရိၵၼ်ႇ။ ႁၢင်ႈၵူၼ်းလၢႆးလႄႈဝႃႈ။ ၼႃႈၼမ်ၵူၼ်းၼေႃႈ။ ၼႂ်းၵိၼ်ၼႆႉ ထၢႆႇႁုပ်ႈသူႇတီႈၼႆႉ။ ဢေႃႈၶႃႈ မႂ်ႇသုင်ၶႃႈ။ မီးၵူႈ သႅၼ်း ၼႂ်းဢမေႇရိၵႃႇ ၼႂ်းၸိၼ်း ဢိူဝ်ႈ ဢၼ်ၼၼ်ႉ ဢမ်ႇၸႂ်ႈၸိၼ်းယူႇ။ ဢၼ်ၼၼ်ႉပဵၼ်ယၢင်ႇၼႆႉ။ ၵဝ်းလီ ယီႇပုၼ်ႇ။ ယီႇပုၼ်ႇၼႃႇ။ ယီႇပုၼ်ႇ။ တီႈမၼ်းတႅမ်ႈဝႆႉၼၼ်ႉၼႃႇ ၸိုဝ်ႈမၼ်း။ လႂ်။ ဢေႃႈ။ ၼႆႉ ဢၼ်ၼႆႉ ဢၼ်ၼႆႉ ယီႇပုၼ်ႇၼၼ်ႉၼႃႇ။ ဢၼ်ၼႆႉယင်း ဢၼ်ၼႆႉ မျၢၼ်ႇမႃႇ။ မျၢၼ်ႇမႃႇ ဢၼ်ၸင်းလိူဝ်ပိူၼ်ႈႁႃႉ။ ယင်းမေႃ ယင်း ဢၼ်ၼႆႉပဵၼ် လႄႈ ပေႃးႁူႉၸၵ်းၸွမ်ပိဝ်သဵင်ၶႃႈ။ ၼၼ်ႉ ၶိင်းဢၼ်ပၼ် ဢၼ်ၸုၵ်းၼမ် ဢူဝ်ႈ ၼႆႉၶႃႈၼေႃႈ။ တီႈၼႆႈယိင်ႈယႂ်ႇၼႃႇၼႆႉ ဢၼ်ယူႇတၢင်းၼိူဝ်ၼႃႇ ပဵၼ်ဝႃႈမၼ်းၵျၢင်ႉ ဢၼ်ၼႆႉမၼ်းဢုမ်ႇမၢတ်ႈ ၼႆႉ မၼ်းဝၢင်းၽႅၼ်ၼၼ်ႉ။ မၼ်းဝၢင်းၽႅၼ်ၼႆၶႃႈၵႃႈ။ မၼ်းဝၢင်းၽႅၼ်တႃႇႁႂ်ႈၼူၺ်ႇသိဝ်းၵူႈၼူၺ်ႇၼူၺ်ႇ ၶဝ်ႈၵႂႃႇၸွႆႈလႆႈၼၼ်ႉၼႃႇ။ ၼႆႉၶႃႈ ၽလၢင်ႇၵူၼ်းတင်းလူၵ်ႈ ဢေႃႈ ၽလၢင်ႇၵူၼ်းတင်းလူၵ်ႈၼႆႉ ဢၼ်ၼႆႉ ထႆးမေႃၶႂ်ႈဢဵမ်ႇပဵၼ်ၶႃႈၼႃႈ။ မႂ်ႇသုင်ၶႃႈ။ သวัสดีครับ สวัสดีครับ ၶတ်းၼႆယူႇ ထၢမ် ၶတ်းၼႆယူႇ ၶဝ်ၵေႃႈယူႇ။ ၼႆႉၶႃႈၼႃႈ။ ႁူမ်ႈႁႅင်းၵၼ် ၸွင်ႇၶိုၼ်ႈယႂ်ႇ မႂ်ႇသုင်။ ၼႆႉၶႃႈၼႃႈ ၽူႈၸွႆႈ ႁီးရူဝ်ႇ တီႈเสียชีวิต ၼႆႉၶႃႈ ၵူၼ်းၼႆႉၶႃႈ။ ၽူင်းႁဝ်းဢမ်ႇပေႃးၸႅင်ႈလီၶႃႈ။ မႃးၶႃႈ ဢွၼ်ၵၼ်မႃးလဵပ်ႈတူၺ်းတီႈမႄႈသၢႆၼႆႉၶႃႈၼေႃႈ။ ပိုၼ်းၶႃႈ မႃးတူၺ်းတူၺ်းပိုၼ်းထိမ်းမူပႃႇၶႃႈ ႁီးရူဝ်ႇၼႆႉၶႃႈၼေႃႈ။ ပေႃးတေႁႂ်ႈသႂ်ႇၵမ်းလုပ်ႈလုပ်ႈၼႆ ၼမ်ၼႃႇၶႃႈ။ မၼ်းထၢႆႇမူတ်းလႆႈၶႃႈ။ รัชกาลที่ 9 ၶႃႈ မႂ်ႇသုင်ၶႃႈ။ သိုဝ်ႉမၼ်း ၽမႃႉ လၢဝ်း ဢင်းၵိတ်ႉ ပေႃးမၼ်းၵေႃႈ ပႄႇယိၼ်း ၸိၼ်း ယီႇပုၼ်ႇ ဢီႇဢၼ်ၼၼ်ႉ ၼႆႉ ရတ်ႉသျႃး။ ပေႃးမေႃဢၢၼ်ႇၶႃႈၼႃႇ ၶႃႈလႄႈ။ ၶိင်ႇလႄႈၶိုၼ်း။ မႃးယဵမ်ႈတူၺ်း ထိမ်းၽူႈၸွႆႈ ထိမ်းမူႇပႃႇၼႆႉၶႃႈၼေႃႈ၊ မႃးယဵမ်ႈတူၺ်း ႁီးရူဝ်ႇ တင်းမူတ်းၶႃႈ။ สวัสดีครับ สวัสดีครับ မီးယၢင်ႇၼႃႇ မီးတူဝ်ၸၢႆးၼႃႇ ထၢႆႇဝီႇတီႇဢူဝ်ႇဢႃႈ ၸဝ်ႈၶႃႈ ဢူဝ်ႇၶႃႈ ဢူဝ်ႇၶႃႈ။ သႃႇထု သႃႇထု ပေႃႈၶူးဝႃးဝုၼ်းၸုမ်ႈ။ ယႃႇလိုမ်းမႃးယဵမ်ႈတူၺ်း တီႈလွႆပဝ်ႇၶႃႈ၊ ယူႇတီႈလွႆပဝ်ႇၶႃႈ။